ဢဝ်ၶူဝ်းမႃးတွၼ်ႈၼႃႇ ဢဝ်ၶူဝ်းမႃးတွၼ်ႈ။ ဢေႃႈ ဢဝ်ၶူဝ်းမႃးတွၼ်ႈ။ ဢေႃႈ ၸူမ်းဢေႃႈ ႁဵတ်းၼႆ။ ဢိူဝ်ႈ ၸူမ်းၵေႃႈလႆႈၸူမ်းၼႆႉ ဢိူဝ်ႈ တေႁိုဝ်လႃႇ။ ၵေႃႈယူႇယဝ်ႉလၢႆၶႃႈၼႆႉ။ ယဝ်ႉလၢႆလေႃႇ မဵဝ်းၼႆႉ ယဝ်ႉလၢႆၵေႃႈ ဢမ်ႇၸႂ်ႈႁဝ်းၼႆႉ။ ႁႃပေႃႈဝုၼ်ႁဝ်းယူႇ လီသုင်ဝၼ်း မီးငိုၼ်းမီးၶမ်း ႁႂ်ႈၵပ်းႁႃလုၵ်ႈယိင်းၵေႃႈ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ႁႂ်ႈၵပ်းႁႃ။ သႃႇထု သႃႇထုၶႃႈ။ တၼ်းၼႃႇ တၼ်းၵႂႃႇသွၵ်ႈမႃး ပေႃးလိမ်ယဝ်ႉ။ ဢူဝ်ႇၶေႇ ၼႆႉၼႃႇ ၵမ်းၼႆႉလႄႈလူး ၼႆႉၵေႃႈ မၼ်းလူဝ်ႇဢဝ်ၸိူၵ်ႈမတ်ႉယဝ်ႉဢႃႈ။ ၼႃႇ ဢေႃႈ မဝ်းႁိုင်ဢႃႈ။ မဝ်းႁိုင်။ ဢေႃႈ ၼၼ်ႉမႃးၼေႃႈ။ ငဝ်းတေႃႇၶဝ်ၶႃႈၼႆႉ။ ဢိူဝ်ႈ ပဵၼ်ၸူမ်းတႄႉတႄႉ ဢိူဝ်ႈ သႃႇထု သႃႇထု မႄႈထဝ်ႈၵေႃႈ ယူႇလီၵိၼ်ဝၢၼ်ၼႃႇ။ ဢိူဝ်ႈ ဢၼ်ၼႆႉ ၸႅင်ႈၵႂႃႇၼႃႇ။ ယႃႇၵူဝ်ႁဝ်းၼႃႇ ယႃႇပေၵူဝ်ႁဝ်း။ ၵႂႃႇတိုၵ်ႉလၢတ်ႈထိုင်လႄႈတႄႉ ၵႂႃႇ ၵႂႃႇမိူင်းထႆးၼႆႉ ၵေႃႈတၢင်းၼႆႉတႄႉၶႃႈၼႃႇ။ ၵႂႃႇ တိုၵ်ႉၵႂႃႇၸွႆႈလိူဝ် တၢင်းႁၢတ်ႇမႂ်ႇမႃးၼႃႇ။ ဢေႃႈ ယဝ်ႉၵေႃႈ ဝႄႉမႃးၼႆႉၶိုၼ်း။ ဢေႃႈ။ สุขะโต โลกะวิทู อะนุตตะโร ปุริสะทัมมะสาระถิ สัตถา เทวะมะนุสสานัง พุทโธ ภะคะวา လႆႈၼေႃႈ လႆႈၵိၼ်ယဝ်ႉၼႃႇ။ ၶဝ်ႈၼဵဝ်လႆႈမီးယူႇၼေႃႈ။ ၶဝ်ႈၼဵဝ်ၵေႃႈ ဢမ်ႇသိုဝ်ႉဢမ်ႇမီးၼေႃႈ။ မီးၼၼ်ႉထႅင်ႈ။ ဢေႃႈ မီးၼႃႇၶဝ် သိုဝ်ႉဝႆႉ။ ၼႆႉ ယုၵ်ႉမိုဝ်းဝႆႈဢဝ်မႄႈ ယုၵ်ႉမိုဝ်းဝႆႈမႃး။ ၶႃႈ။ ယႃႇႁွင်ႉ ယႃႇႁွင်ႉပေႃႈထဝ်ႈဢႃႈ။ ဢေႃႈ ၼၼ်ႉၼႄႇ ဢေႃႈ ပႆႇထဝ်ႈၼေႃႈ။ ၵမ်ႈပေႃးၵဵဝ်ႇ ဢေႃႈ ၼၼ်ႉၼႄႇ ႁွင်ႉပေႃႈလုင်းၼႄႇၼေႃႈ။ ပေႃႈလုင်း ႁၼ်ၼႃႈ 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 ၼႃႈထႆႇလင် မႅၼ်ႈ။ ၶဝ်ႈၼႆႉ ဢမ်ႇၵီႈလႆႈဝႆႉ မိူၼ်ႁူဝ်မဵတ်ႉၼႃႇ။ ၼေႃႈ။ မဵတ်ႉၵေႃႈ ၵီႈ။ မူတ်ႉပေႃးၶိုၼ်ႈဢွၵ်ႇမႃး မူတ်ႉပေႃးၶိုၼ်ႈၶွင်။ ႁၼ်ဝီႇတီႇဢူဝ်ႇၼႆႉၵေႃႈ ယွၼ်းသူးႁႂ်ႈၸဝ်ႈတႃႇၼၢင်း တၵႃႇတင်းသဵင်ႈ မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇၶႃႈၼေႃႈ။ ၼဵၵ်းလၢႆႉ ၼဵၵ်းသျႄးပၼ်ဢိတ်းၼိုင်ႈၶႃႈ။ ၼႆႉႁႂ်ႈတေလႆႈၵုသူဝ်ႇ ၸွမ်းႁဝ်းၶႃႈ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်ၵူႈၵေႃႉၶႃႈ။ ၼဵၵ်းလၢႆႉ ၼဵၵ်းသျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ မီးတႃႇႁႃႁိူၼ်းၶႃႈၼေႃႈ။ ႁဝ်းတေၵႂႃႇတွၼ်ႈ မီးတႃႇႁႃႁိူၼ်းဝႆႉၶႃႈ။ ပီမႂ်ႇ 1 ဝၼ်း။ ၽႃႈသိူဝ်ႇ ၵိၼ်ၵတ်းဢဝ်ၼေႃႈ သိုဝ်ႉၽႃႈသိူဝ်ႇဝႃႈ ၽႃႈဝႆတႄႉ ပႃးတႃႇသေႇယဝ်ႉၶႃႈ။ သေႇ ၼၼ်ႉတူၵ်းၵႂႃႇတႄႉ။ ယၢဝ်းတႄႉ ဝၢႆးပႃး ယၢဝ်းဝႆႉ။ မိူဝ်ႈၼႆႉ ႁဝ်းဝူၵ်ႇၶဝ်ႈလၢမ်မႃးလူႇဝၢၼ်ႈၼေႃႈ၊ ဝူၵ်ႇၶဝ်ႈလၢမ်။ မဵဝ်းႁႃယၢပ်ႇမၼ်းၼႃႇ မၼ်းၼႆႉ ႁႃယၢပ်ႇပႆၶဝ်ႈဢၼ်ၼၼ်ႉၼႃႇ။ ဢမ်ႇႁၼ်တၢင်း ၵူၼ်းၵေႃႈဢမ်ႇႁၼ် မႄႈထဝ်ႈၼႆႉ ပေႃႈထဝ်ႈၼႆႉ။ သင်ဝႃႈႁၼ်ၶလိပ်ႉၼႆႉၼႆၵေႃႈ ၸွႆႈလၢႆႉ ၸွႆႈသျႄး ပၼ်ဢိတ်းၶႃႈ။ ၵုသူဝ်ႇတၢင်းလီတီႈၼႆႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇ ၵႂႃႇလႂ်ၵေႃႈ လွတ်ႈၽေးၶဵၼ် ဢမ်ႇၸဵပ်းဢမ်ႇၶႆႈဢမ်ႇၼၢဝ်ၶႃႈၼေႃႈ။ ႁႂ်ႈမၢၵ်ႈမီးလီပဵၼ် တွၼ်းလိူဝ်သေၵဝ်ႇ။ မႃး ပေႃႈထဝ်ႈ ထဝ်ႈဝႆႉ 5 ပီၼႃႇ။ ၶျႃႉတၢင်းၼႃႈၵေႃႈလႆႈ ပေႃႈထဝ်ႈ၊ ၶျႃႉတၢင်းၼႃႈ ပေႃႈထဝ်ႈလႆႈ။ ဢိင်ဝႆႉ ပေႃႈထဝ်ႈ။ ဝႆႉၵေႃႈဢဝ် ပေႃႈထဝ်ႈၼႃႇ။ ဢဝ်ၶႃႈ။ ၼၼ်ႉ ဢူဝ်ႈ တေတွၼ်ႈ။ ၶႃႈၵေႃႈ ၶႃႈဝႆႉ။ ၶႃႈၵေႃႈ ၶႃႈဝႆႉ။ ၶျႃႉၼၼ်ႉလႄႈ။ ၼႆႉဢွတ်ႇ ၼႆႉ မၢၵ်ႇၽိတ်ႉ ၶဝ်ႈသူမ်ႈ ၶဝ်ႈသွႆး။ ပေႃႈထဝ်ႈ မႃးလႆႈ ဢွၵ်ႇမႃးလႆႈၼေႃႈ မႅၼ်ႈပေႃႈထဝ်ႈ။ ၵူၼ်း လဵပ်ႈလႆႈၶႃႈ။ ၵူၼ်းပေႃႈထဝ်ႈ ယွၵ်းဝၼ်းၼၼ်ႉ ႁဝ်းၼႆႉၶႃႈ။ ၶိုၵ်ႉၼႃႇ ပႃးဢုၼ်ႇဢုၼ်ႇၼႃႇ။ ၼႂ်းၽၢၼ်ႇၼႃႈၶႃႈၼႃႇ ၼႂ်းၽၢၼ်ႇၼႃႈ ၼႂ်းၽၢၼ်ႇလင်။ သႃႇထု။ သႂ်ႇၼႂ်းၼႆႉၶႃႈ။ ၼႆႉႁႂ်ႈမၼ်းသုၵ်းသုၵ်း ဢဝ်မႃးဝႆႉ။ ဢေႃႈၶႃႈ သႃႇထု။ ပေႃႈထဝ်ႈၼင်ႈဝႆႉပၼ်ၵၼ်ဢိတ်းၼႃႇ။ ဢူဝ်ႇၶေႇ သႃႇထု ထဝ်ႈလႆႈမႅၼ်ႈၼေႃႈ။ ႁိူၼ်းပေႃႈၼႆႉ မႆႉတၢင်းၼႆႉ ၵမ်းၶႂ်ႈလၢမ်းၵႂႃႇတၢင်းၼႂ်း။ သႃႇထုၶႃႈ။ ၵူၼ်းပေႃႈထဝ်ႈယွၵ်းၼႃႇ မီးၸေးမူတ်းၼႃႇ ၽြႃး ၶွင်ၵိၼ်ၶွင်ယမ်ႉ ယူႇၼႂ်းမူတ်းၼႃႇ ၼႃႇ။ ၶဝ်ႈသွႆးၵေႃႈ ၼိုင်ႈၽႃၼႃႇ။ မၢၵ်ႇၶိူဝ် ၸူမ်း ဢႃႇလူး ယင်းယူႇၼႂ်းမူတ်းၼႃႇ ၼႃႇ။ ၼႆႉၵိူဝ် ႁိင်းၶဵဝ် ၼမ်ႉမၼ်းမီးမူတ်း။ ၵေႃႈ ဢၼ်ၼႆႉ ပဵၼ်သပျႃးၼႃႇ မႃးထဝ်ႈ။ ဢေႃႈ ဢေႃႈၶႃႈ။ ဢေႃႈ သႃႇထု ပေႃႈထဝ်ႈၼႃႇ မိူဝ်းၼႃႇ။ ဢေႃႈၶႃႈ။ ပေႃႈထဝ်ႈၵေႃႈလႆႈမိူဝ်းၼႆႉ။ ဢေႃႈၶႃႈ။ ၼင်ႈၼၼ်ႉ ၼင်ႈၼၼ်ႉၼႃႇ ၼင်ႈၼၼ်ႉၼႃႇ ပီႈၼင်ႈၼၼ်ႉၼႃႇ။ မေႃယွၼ်းသူးၸဝ်ႈၼႃႇ။ ၶႃႈ ယိၼ်းၸူမ်းတႄႉတႄႉၶႃႈ။ လုၵ်ႈၵေႃႈ ယူႇလီၵိၼ်ဝၢၼ်ၶႃႈ ယိၼ်းၸူမ်းၶႃႈ။ ပေႃႈဝုၼ်ႇႁဝ်းၶႃႈ ပေႃႈဝုၼ်ႇႁဝ်း ယူႇလီသုင်ဝၢၼ် မီးငိုၼ်းမီးၶမ်း ပုၵ်ႈၵိၼ်ၵေႃႈ ႁႂ်ႈယူႇလီၵိၼ်ဝၢၼ်ၵၼ်မႃး သႃႇထု။ ၵျႃႉတႄႉၼႆႉ ၶဝ်သွၼ်ဝႆႉၼႆႉ လွၼ်ႉၸိူဝ်းၼႆႉ မေႃလၢတ်ႈၵျႃႉ။ ပေႃႈဝုၼ်ႇႁဝ်း ယူႇလီသုင်ဝၢၼ် မီးငိုၼ်းမီးၶမ်း ႁႂ်ႈၵပ်းႁႃလုၵ်ႈယိင်းၵေႃႈ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း ႁႂ်ႈၵပ်းႁႃ။ သႃႇထု။ သႃႇထုၶႃႈ။ ၶွပ်ႈပႆႇလႆႈယုၵ်ႉမိုဝ်းၼႃႈ။ ဢေႃႈၶႃႈၼေႃႈ မႃးလွၼ်ႉတီႈမႃးသွၼ်လိၵ်ႈတႆးလႄႈၵေႃႈ မိူဝ်ႈၼႆႉ သုၼ်ႇၶႂ်ႈလီၼေႃႈ ႁဝ်းၵေႃႈမႃးဝႄႉတွၼ်ႈၽႃး ၶဝ်ႈမုၼ်းလွၼ်ႉၼေႃႈ။ ၶွပ်ႈပႆႇလႆႈလၢတ်ႈၼႃႈ ၶွပ်ႈပႆႇလႆႈလၢတ်ႈၶႃႈ။ ဢူဝ်ႈ ၼႆႉၸွၼ်ႉယႂ်ႇၼႆႉၼေႃႈ ၸဝ်ႈသၢင်ႇၼေႃႈ။ ဢေႃႈ ၼႆႉမေႃၼေႃႈ။ ၸဝ်ႈသၢင်ႇသွၼ်ၵေႃႉလဵဝ်သွင်ႁွင်ႈႁႃႉ။ ဢေႃႈ ၽေယဝ်ႉၼေႃႈ။ ဢႅၼ်ႇၵေႃႈဢႅၼ်ႇမႃးၼၼ်ႉ။ ဢေႃႈ ၶူးႁဝ်း ၶူးႁဝ်းဢမ်ႇတၼ်း ၶူးႁဝ်းၵႂႃႇၵၢၼ်။ ဢေႃႈ ၸဝ်ႈသၢင်ႇသွၼ်ၵေႃႉလဵဝ် ပႃးလဵဝ်သွင်ႁွင်ႈယဝ်ႉၼေႃႈ။ ဝၼ်းၼႆႉ မႃးယွၼ်းသူးၵႄႈ။ ၵူၼ်းထဝ်ႈ မေႃယွၼ်းသူး မိူၼ်လွၼ်ႉၼၼ်ႉၵေႃႈလဵဝ်၊ လွၼ်ႉၼႆႉ ၸၢႆးၵူၼ်းထဝ်ႈၼၼ်ႉၵေႃႈလဵဝ်။ လူဝ်ႇၽိုၵ်းဝႆႉ ဢမ်ႇလဵၵ်ႉၵၼ်ၼႃႇ တီႈၼႆႈ။ ဢေႃႈၶႃႈ သႃႇထုၶႃႈ။ ယိၼ်းၸူမ်းတႄႉ ပေႃႈမုၼ်ႁဝ်း ပီမႂ်ႇၼႆႉ ႁႂ်ႈပေႃႈမုၼ်ႁဝ်း ယူႇလီသုင်ဝၢၼ်သေၵမ်းဢေႃႈ။ သႃႇထု။ ဢေႃႈၶႃႈ သႃႇထု သႃႇထုၶႃႈ။ ႁႂ်ႈမိူၼ်ၼင်ႇသူပ်းၼင်ႇၵႂၢမ်းသေၵမ်းၶႃႈ။ သႃႇထု သႃႇထုၶႃႈ။ Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. ဢေႃးတိၶႃႈ ပုင်ႇၸဝ်ႈၵဝ်ႈပႃး ၽြႃးပဵၼ်ၸဝ်ႈမျၢတ်ႈၼႆႉ တူၵ်းၶႃႈတၢင်းသဵင်ႈ ၵူဝ်ယၢမ်း ၶူဝ်းပႆသေလႄႈ ပၼ်တၢမ်ႇၼိူဝ်ႁိူဝ်း ပႆဢိင်ၵလီ တီႈၶႃႈယဝ်ႉဢေႃႈ။ ပ ၵ ယၵ်းၶိုၼ်ႈ ပ ပ ၵ ယၵ်းၶိုၼ်ႈ ပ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 ။ ဢေႃႈ မၼ်းပူတ်းၵေႃႈလႆႈ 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 မႆႈ။ သႃႇထုဢႃႈ သႃႇထုဢႃႈ။ ဢေႃႈၶႃႈ သႃႇထုၶႃႈ။ သွင်ဢၼ် သွင်ဢၼ်။ ဢေႃႈ မၼ်းပဵၼ်ၸိူင်ႉ ဢေႃႈၶႃႈ ပေႃးတၢင်းၼိူဝ်ပွတ်းၼိူဝ်လၢင်းၶိူဝ်းတႄႉ တေႁၼ်တူၼ်ႈမၢၵ်ႇဢုၼ် မၢၵ်ႇမူႉၼမ်ဢိတ်းၶႃႈၼေႃႈ။ ယွၼ်ႉဝႃႈတၢင်းၼႆႉ ပိူၼ်ႈႁဵတ်းမၢၵ်ႇမူႉၵၼ်ၼႆ သင်ဝႃႈထိုင်ႁဝ်းတေၵႂႃႇတၢင်းလႂ်ၶႃႈလႃႇ တၢင်းဝၢၼ်ႈၸိၼ်ႇၼႆႉ တေႁၼ်တူၼ်ႈမၢၵ်ႇမူႉၼမ်ဢိတ်းၶႃႈ။ ၵူၺ်းၵႃႈ မၼ်းပႆႇထိုင်ၶႃႈၼေႃႈ။ ႁဝ်းၶႃႈမႃးၸွမ်းဝၢၼ်ႈႁၢတ်ႇမႂ်ႇၼႆႉၵွၼ်ႇၼႆဝႃႈ ထႅင်ႈဢိတ်းမႃး တေလႆႈႁၼ်တူၼ်ႈမၢၵ်ႇမူႉၼမ်ၼႆဢိတ်းၼႃႇၼေႃႈ။ တေႃႈလဵဝ်တႄႉ ႁၼ်ဝႆႉၵႃႈၼႆႉၵွၼ်ႇ။ ပေႃးဝႃႈထႅင်ႈႁဝ်းလႆႈလူင်းတီႈၼႆႈၵေႃႈ တိုၼ်းတေလႆႈႁၼ်ယူႇၶႃႈ။ ဝၼ်းၼိုင်ႈတေလႆႈႁၼ်။ ဢေႃႈ ၼႆႉပဵၼ်ႁူင်းဢိတ်ႇၼမ်ႉႁွႆႈၶႃႈၼေႃႈ ႁွႆႈ။ ၼႆႉၵေႃႈပဵၼ်ၼႃႈၵၢၼ်ၶွင်ပီႈၼွင်ႉလၢင်းၶိူဝ်းပွတ်းၼိူဝ်ၶႃႈၼေႃႈ။ ႁဵတ်းဢွႆႈၶႃႈ ႁဵတ်းဢွႆႈၶၢႆ ၵေႃႈတႅပ်းမႃးႁဵတ်းၼမ်ႉၼႆႉ ႁဵတ်းၼမ်ႉၵေႃႈႁဵတ်းၶႅပ်းၼႆႉ။ ဢေႃႈ ၼႆႉ ၸဝ်ႈၶူးၶဝ်တေလုၵ်ႉၶၢမ်ႇဢွႆႈမိူဝ်းၵွၼ်ႇၼႆႉ။ ၶႃႈ ၼႆႉၵေႃႈပဵၼ်သၽႃႇဝမိူင်းႁဝ်းၼေႃႈ မႃးၸွမ်းဝၢၼ်ႈၼွၵ်ႈဝၢၼ်ႈၼႃးၼႆႉ တေလႆႈႁၼ်ၸိူင်ႉၼႆၶႃႈ လႆႈႁၼ်ဝူဝ်း လေႃႉဝူဝ်းႁဝ်းဝႃႈ ႁၼ်သူၼ်ဢွႆႈဢၼ်ႁဝ်းဝႃႈ သူၼ်ငႃးဢၼ်ႁဝ်းဝႃႈၼႆႉၶႃႈ မီးသင်ၶႃႈၼေႃႈ။ မၢင်ၵေႃႉတႄႉၵေႃႈ ယၢမ်ႈမႃးလႄႇတၢင်းပွတ်းၼိူဝ်လၢင်းၶိူဝ်းၼႆႉၵေႃႈ ဢုၼ်ႇၸၢင်ႈႁဝ်းတေထၢႆႇမိူဝ်းပၼ်ၼႄၵၼ်ၼႃႇ။ သင်ဝႃႈႁၼ်ဝီႇတီႇဢူဝ်ႇၼႆႉၼႆၵေႃႈ သင်ဝႃႈၽႂ်ႁၼ်ၶလိပ်ႉဝီႇတီႇဢူဝ်ႇႁဝ်းၶႃႈ ဢုၼ်ႇၸၢမ်းၸုမ်းသင်ၶ မိူဝ်းမႅၼ်ႈၼႃႇၼႆၵေႃႈ ၸွႆႈလၢႆႉ ၸွႆႈသျႄးပၼ်ဢိတ်းၼႃႇ ၸွႆႈၼဵၵ်း ၾေႃးလူဝ်း တိတ်းတၢမ်းပၼ်ၵေႃႈ ၼိုင်ႈၶႅၼ်းလီၶႃႈ။ ၼင်ႇႁိုဝ်တေလႆႈၵုသူဝ်ႇၼင်ႇၵၼ်ၼႃႇၶႃႈၼေႃႈ။ ထိုင်ပႆႇမီးတိုဝ်ႉတၢင်းလႆႈလူႇလႆႈတၢၼ်းၼႆၵေႃႈ တေႃႈလဵဝ်ၵေႃႈ ၸွႆႈသျႄး ၸွႆႈလၢႆႉပၼ်ၵေႃႈလႆႈယူႇၶႃႈ။ ၼၼ်ႉၵေႃႈလႆႈၵုသူဝ်ႇၵၼ်ၼေႃႈ။ ႁဝ်းၶႃႈၵေႃႈ ႁႅင်းၸႂ်ႁဝ်းၶႃႈတႄႉ မီးတီႈၼိဝ်ႉမိုဝ်းသူၸဝ်ႈၼၼ်ႉ ၼိဝ်ႉလဵဝ်ၶႃႈ။ ႁႅင်းၸႂ်ႁဝ်းၶႃႈတႄႉ ၼဵၵ်းလၢႆႉၼဵၵ်းသျႄးပၼ်ၵႃႈၼႆႉ ႁဝ်းၶႃႈၵေႃႈၸူမ်းၼႃႇၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇဝၵ်ႉၶၢၼ်ႉသင်ဝႃႈ တေလႆႈလူႇႁႃႉ ဢမ်ႇလႆႈ တေလူႇၶၢမ်ႇႁႃႉ တေလႆႈလူႇမႃးၵၼ်ႁိုဝ်ၼႆ ႁဝ်းၶႃႈဢမ်ႇဝၵ်ႉၶၢၼ်ႉ။ ထုၵ်ႇတႄႉ ယူႇတီႈတၵႃႇႁဝ်း တေတၵ်းတူင်ႉတၵ်းမႃးၶႃႈၼေႃႈ။ တူင်ႉတၵ်းမႃး ႁဝ်းၶႃႈႁႃ မုၼ်ၸၢင်းႁဝ်းၶႃႈ မႂ်ႇသုင်ၶႃႈ မုၼ်ၸၢင်းၶႃႈ ၼႆၼၼ်ႉတႄႉ ယူႇတီႈတၵႃႇႁဝ်း တူင်ႉတၵ်းႁဝ်းၶႃႈ မုၼ်ၸၢင်းမႃး ႁဝ်းၶႃႈ ဢမ်ႇယွၼ်းလူႇၶၢမ်ႇၶႃႈၼေႃႈ။ ဢမ်ႇယွၼ်းလူႇၶၢမ်ႇ ၽႂ်ၶႂ်ႈလူႇၵေႃႈလႆႈ ၶႂ်ႈလူႇၵေႃႈ ႁႂ်ႈတူၺ်းလၢႆၼႆ ၵူၺ်းၵႃႈ ပေႃးတူၺ်းၵေႃႈ ၼဵၵ်းလၢႆႉ ၼဵၵ်းသျႄးပၼ်ႁဝ်းၶႃႈ မုၼ်ၸၢင်းၽွင်ႈၵေႃႈ ႁဝ်းမုၼ်ၸၢင်းၵေႃႈ ၸုမ်းသင်ၶ မိူဝ်းပႄႇ မႅတ်ႉတႃႇႁဝ်းၵေႃႈ ယိၼ်းၸူမ်းၼႃႇၶႃႈ။ ၵႃႈၼၼ်ႉၵေႃႈ ယိၼ်းၸူမ်းၼႃႇၶႃႈၼေႃႈ။ ယွၼ်ႉဝႃႈ ႁဝ်းၶႃႈၵေႃႈ တေမီးႁႅင်းၸႂ် သိုပ်ႇၸွႆႈၵမ်ႉထႅမ် ၵူၼ်းၵိၼ်တဵမ်ထူၼ်ႈၵႂႃႇတိၵ်းတိၵ်းၼႆၶႃႈ။ ယွၼ်ႉၶႃႈ မၼ်းၵေႃႈမီးယူႇ တေႃႈလဵဝ် ပွင်ပဵၼ်တၢင်းပဵၼ်ၸိူင်ႉၼႆ ၼိုင်ႈၶႅၼ်းၼမ်ၶႃႈၼေႃႈ။ ၵူၼ်းၵိၼ်တဵမ်ထူၼ်ႈၼႃႇ တေမိူဝ်းၼႂ်းဝဵင်းၼႆၵေႃႈ မိူဝ်းယၢပ်ႇ ႁဝ်းၶႃႈၵေႃႈ ယွၼ်ႉဝႃႈမိူဝ်းယၢပ်ႇၸိူင်ႉႁိုဝ်ၼႆ ပိူၼ်ႈၵေႃႈ ၼႂ်းဝဵင်းၵေႃႈ ပေႃးတေမိူဝ်းၼႆၵေႃႈ ပဵၼ်တုၵ်ႉၶၼႃႇၼေႃႈ။ ၵူဝ်ပိူၼ်ႈၸႅတ်ႈပိူၼ်ႈထၢမ်ႁႃႉၼႆ ယူႇၸွမ်းဢၼ်ဝၼ်းၼႃႈ ပေႃးမီးသူၼ်မီးႁႆႈမီးၼႃး မီးၼႃႈၵၢၼ်ၸိူင်ႉ ပိူၼ်ႈၵေႃႈၵိၼ်ၼႆၵေႃႈႁႃႉၼႃႇ။ ၵူၼ်းထဝ်ႈဢၼ်ယူႇၸွမ်းၵေႃႉလဵဝ် ၵေႃႈမီးလုၵ်ႈလၢင်းၵေႃႈ ဢမ်ႇလဵင်ႉလူ ဢမ်ႇၸွႆႈထႅမ်သင်ၼႆၵေႃႈ ပေႃးပိူၼ်ႈႁွင်ႉၵႂႃႇႁဵတ်းၵၢၼ်ၵေႃႈ လႆႈၵႂႃႇႁႄ ၼၼ်ႉၼႃႇ။ ဢေႃႈၶႃႈ သင်ဝႃႈႁၼ်ၵေႃႈ ၸွႆႈလၢႆႉ ၸွႆႈသျႄးပၼ်ဢိတ်းၶႃႈ။ သႃႇထု။ ပႂ်ႉၵၼ်ၼႃႇ ယုမ်ႇမႄႈတႃႉ။ ၵေႃႈလႆႈဢဝ်ၶူဝ်းၼၵ်း။ ၵတ်းတွၼ်ႈ ပေႃးထွႆတႃႉ။ ၼႆႉ ၽႃႈဝႆ ၶႅမ်ႉၼႃႇၼႆႉ ပေႃးထွႆ။ ဢေႃႈ။ ဢၼ်ၼႆႉ ၽႃႈသိူဝ်ႇ။ ဢေႃႈ ၽႃႈသိူဝ်ႇ။ 23။ ဢေႃႈ။ ၵမ်း ဢဝ်ဝႆႉၼႆႉၵူၺ်း ၵမ်းၶႂ်ႈၼင်ႈဢၼ်ၼႆႉ တွၼ်ႈဝႃႈ တွၼ်ႈဝႃႈ တွၼ်ႈဝႃႈ။ ၼႆႉၵၢၵ်ႇသေႃး။ ဢေႃႈ။ ၼႆႉၵိူဝ် ၵိူဝ်ၼႃႇ။ ဢေႃႈ။ ဝႆႉႁႂ်ႈ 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 ဢဝ်။ ၶဝ်ႈဝႆႈၽႃႈၼၼ်ႉ ဢမ်ႇပႃးၵၼ်ၼႃႇ။ ပႃးလူးၸဝ်ႈ။ ပႃးၶႃႈ။ ပႃးၼႃႇ။ သိူဝ်ႈၶူဝ်း။ ၶဝ်ႈသၢၼ်ဢဝ်မႃးၼေႃႈ။ ဢေႃႈ သိူဝ်ႈၶူဝ်း သိူဝ်ႈၼႃႇ ဢဝ်ၵီႈလႄႈ ၵီႈလႄႈၶူဝ်း။ ငႃးလႅပ်ႈပေႃးတွင်းလႆႈပေႃးထဝ်ႈဝႃႈ။ လႆႈၼေႃႈ။ လဵၵ်ႉပၼ်ၼႃႇ ယႂ်ႇၼႃႇ။ မၼ်းၵေႃႈ ယႂ်ႇၶၼၢတ်ႇၼၼ်ႉ ယႂ်ႇ။ မႅၼ်ႈၼေႃႈ ၵိၼ်ၵတ်း။ ဢူဝ်ႈ ၸၢင်ႈလႄႈ တူဝ်ၼွၵ်ႈမိူင်းဢႃႈ။ မႃးလေႃႈ မၼ်းတူဝ်တေႃႇႁဝ်းတူၺ်းၼၼ်ႉ။ ဢႃး လေႃႈ ၶႅမ်ႉဢႃႈၼေႃႈ။ မႃး မႃး မႃးၼႆႉ။ ၼႆႉလႆႈၼၵ်းဢႃႈ ၼႆႉလႆႈၶူဝ်းၼၵ်း။ ၼႆႉလႆႈမိတ်ႈတဵမ်ယူႇလႄႈၼႃႇ။ ၶဝ်ႈ ၼႆႉပဵၼ်ၶဝ်ႈသွႆး ၽၵ်းမီႇ ၵိူဝ် ၽၵ်းမွၼ်း ပႃၵပ်း။ ယူႇၼၼ်ႉမူတ်းဢႃႈ။ ပႃၵပ်းမႃး။ ႁႂ်ႈပႆၵမ်းဝႆႉပေႃးလႃႈ ႁႂ်ႈပႆၵမ်းဝႆႈ သႃႇထု ၸဝ်ႈၶူးၸဝ်ႈသြႃႇၵေႃႈမႃး။ ၼၼ်ႉၼႃႇ သႃႇထု ၼၼ်ႉၼႃႇ ယူႇလီၵိၼ်ဝၢၼ်။ ဢေႃႈ ၼၼ်ႉၼႃႇ မီးမၢၵ်ႇၶသွမ်ႈၼႃႇ ပေႃးဢမ်ႇၵိၼ်လႆႈ ၵူဝ်ၼဝ်ႈ။ သတိဢိတ်းၼႃႇ။ မႃးၵမ်းၼႆႉ ႁဝ်းတူၺ်းၵၢၵ်ႇသေႃး ပေႃႈထဝ်ႈ ၵူဝ်ၸဝ်ႈပေႃႈထဝ်ႈ မေႃၶတ်းၼၼ်ႉ ၵၢၵ်ႇသေႃးၶႃႈသိုဝ်ႉမႃးၼၼ်ႉ။ ဢေႃႈ မႃး ၵီႈဢွၵ်ႇမႃး။ မႃး မႃးၼႆႉမႃး။ မီးႁူးငႆႈၼၼ်ႉ။ ဢေႃႈ ႁၢင်ႈႁၼ် ဢမ်ႇၸႂ်ႈ ဢမ်ႇၸႂ်ႈ တၢင်းၶၢင်ႈ ၼႆႉၶၢင်ႈ။ ဢဝ်ၵၢၵ်ႇသေႃးသဵပ်ႇၶဝ်ႈၼႂ်းႁူး။ ႁၢင်ႈႁၼ် ႁၢင်ႈႁၼ်ႁူးလီ။ မႃး ၼၼ်ႉ ၼၼ်ႉ မၼ်းမီး ၼၼ်ႉ ၼၼ်ႉ။ ဢဝ်သဵင်ၶဝ်ႈၼႂ်းၼႃႇ။ သဵင်ၶဝ်ႈ သဵင်ၶဝ်ႈ ႁၼ်ႁူးၼၼ်ႉ ၼၼ်ႉ မီးႁူးမီးၼၼ်ႉ ၼၼ်ႉ ႁၼ်။ ႁႂ်ႈလိမ်ႇၶိုၼ်းၼႃႇ လိမ်ႇၵၢၵ်ႇသေႃးၶိုၼ်းၼႃႇ လိမ်ႇၵၢၵ်ႇပုၼ်ႉ။ ၸၼ်ၼႃႇ ၸၼ်ၵၢၵ်ႇသေႃးၵေႃႈမႃး ပေႃးလိမ်ႇယဝ်ႉ ဢူဝ်ႇၶေႇ ၼႆႉၼႃႇ ၵမ်းၼႆႉလႄႈလူး ၼႆႉ ၼႆႉၵေႃႈ မၼ်းလူဝ်ႇဢဝ်ၸိူၵ်ႈမႃးလႄႈဝႃႈ ၼႃႇ။ ၵၢၵ်ႇသေႃး ၵဵပ်းဝႆႉလီၼႃႇ မီးသွင်မၢၵ်ႇၵၼ်ၼႃႇ။ လႄႈၵေႃႈ ဢၼ်မိူဝ်ႈၵႆႈၼၼ်ႉ ဢၼ်ႁွႆႈၼၼ်ႉ ၼႂ်းထူင်ၼႃႇ ၵူဝ်ႁၢႆ ၼႆႉ ႁွႆႈသႂ်ႇၼႆႉၼႃႇ။ ၵူဝ်ႁၢႆ မွၵ်ႇၶုၺ်ႇမွၵ်ႇၶတ်းၼေႃႈ။ တၢမ်းတူၺ်းၼႃႇ။ ဢူဝ်ႇၶေႇ ၼႆႉ ပေႃးထဝ်ႈၼင်ႈၼႆႉဝႆႉၼႃႇ။ သႃႇထုၼႃႇ။ သႃႇထု။ ယူႇလီၵိၼ်ဝၢၼ်ၶႃႈ။ ၼႃႇ ဢဝ်ၶႃႈ ဢဝ်ၸၢင်ႈမိူဝ်းၼႃႇ။ ဢဝ်ၶႃႈ မီးၶဝ်ႈလဵဝ်ၼႃႇ မႅၼ်ႈၼႃႇ။ မႃးလႄႈ မႃးလႄႈ ဢွၵ်ႇမႃးလႄႈ မႃးလႄႈ ၶႃႈ။ မီးလၢႆၵေႃႉ ၼၼ်ႉ တၢင်းၼႂ်းမီးလၢႆၵေႃႉလႃႇ သီႇၵေႃႉ။ ဢေႃႈ ၵေႃႈတွၼ်ႈၵေႃႉဝူၵ်ႇဢၼ်ၼႃႇ။ ဢေႃႈ မႃး ဢွၵ်ႇမႃး ဢဝ်မႄႈဢွၵ်ႇမႃး။ ယဝ်ႉ မႃး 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 ဢွၵ်ႇမႃး ဢွၵ်ႇမႃး။ ၵေႃႉဝူၵ်ႇ ဝူၵ်ႇ။ သႃႇထု။ ယူႇလီၵိၼ်ဝၢၼ်ၼႃႇ။ တၢင်းၼႂ်းႁႃၵိၼ်မီးလူးၼေႃႈ။ ယၢပ်ႇတႄႉၼႆ တၢင်းၼႂ်းႁႃမႆႉၶဝ်ႈလၢမ်မႃးလႆႈယဝ်ႉ။ ဢေႃႈ လႆႈသိုဝ်ႉဢႃႈၼေႃႈ။ ဝူၵ်ႇၵၼ်ႁိုဝ်ၼၼ်ႉ ပေႃးသိုဝ်ႉဢဝ်။ 503 ဝူၵ်ႇၸိူင်ႉၼႆ။ ဢေႃႈ လႆႈသိုဝ်ႉပီႈၼွင်ႉမိူင်းပၼ်ႇ။ ပိူၼ်ႈမႃးၶၢႆယူႇၼေႃႈ။ ဢေႃႈ ၶၢႆတၢင်းမိူင်းဝဵင်းပုၼ်ႉၼႆႉ။ ဢေႃႈ တၢင်းပုၼ်ႉၼေႃႈ ပေႃးမိူင်းဝဵင်းၼႆႉ ဢမ်ႇလႆႈၼေႃႈ ဢမ်ႇလႆႈၵိၼ်ဢဝ်ၼႃႇ။ ၶဝ်ႈၼဵဝ်လႄႈ မီးယူႇၼေႃႈ။ ၶဝ်ႈၼဵဝ်ၵေႃႈ ဢမ်ႇသိုဝ်ႉ ဢမ်ႇမီးၼေႃႈ။ ၼၼ်ႉထႅင်ႈ။ ဢေႃႈ ဢမ်ႇမီးၼႃႇၶဝ် သိုဝ်ႉဝႆႉဢႃႈ။ သႃႇထု သႃႇထု။ ၼၼ်ႉၵေႃႈ ၸဝ်ႈသိုဝ်ႉၶဝ်ႈၼဵဝ်ဢီႈၼႃႇ ၵူဝ်ဝူၵ်ႇ ၵူဝ်ဝူၵ်ႇၼၼ်ႉပႅတ်ႈ။ မီးၶဝ်ႈၼဵဝ်ၼႃႇ ၶဝ်ႈလၢမ်။ ဢေႃႈ ႁႃလဵၵ်ႉၶဝ် ဢမ်ႇပဵၼ်မီးၵူၺ်းၵေႃႈ။ ဢေႃႈ ၵမ်ႈၽွင်ႈၵေႃႈ ပဵၼ်မီးႁႃႉ။ တၢင်းၼၼ်ႉ မီးၼေႃႇမႆႉၼႃႇ မီးဢဝ်လႃႇ။ မီးႁႃႉ။ မီးၼေႃႇ လၢင်းၶိူဝ်းၼေႃႈ။ မီးႁႃႉ မီး။ ဢေႃႈ တၢင်းၼႂ်းၼႃႇ။ ဢေႃႈ။ ဝၢၼ်ႈၼွင်ၼႃႇ။ ဢိူဝ်ႈ ၼင်ႈပႂ်ႉတီႈၵဝ်ႇမႂ်းၼႃႇ။ ဢိူဝ်ႈ ၵေႃႈၼၼ်ႉၵေႃႈလႆႈ တၢင်းၼွၵ်ႈၵၼ် ၼႆႉၼႃႇ။ ဢဝ်သုတ်းဢွၵ်ႇမႃးၼႆႉၼႃႇ ဢဝ်ၼင်ႈ ဢိူဝ်ႈ ၼင်ႈၼိူဝ်ၼၼ်ႉၵေႃႈလႆႈ ၼင်ႈယၢပ်ႇ သုတ်းဢွၵ်ႇမႃးၼႆႉၼႃႇ။ ႁၼ်လီ ဢူဝ်ႇၶေႇ။ ၸၢင်ႈၸေႃႇၶႃႈ။ သႃႇထုၶႃႈ။ ဢိူဝ်ႈ ယူႇလီၵိၼ်ဝၢၼ်။ ဢူဝ်ႇၶေႇ ဢိူဝ်ႈ လိုၼ်းသုတ်းဢႃႈ ထဝ်ႈၼႃႇ။ ထဝ်ႈၼူၼ်း ၼူၼ်းၼႆႉ ၼူၼ်းၸိင်ႇၼႃႇ။ ဢေႃႈ ဢိူဝ်ႈ ဢႃႈ သၵူႈတွၼ်ႈၶဝ်ႈ ဢၢႆႈၶဝ်ႈသၢင်ႇၼႃႇ။ ၶဝ်ႈဝႆႉ ႁႂ်ႈၵိူဝ်ၼႃႇ ထဝ်ႈၼႃႇ။ ၽႃႇသိူဝ်ႇ ၽႃႇသိူဝ်ႇၶႃႈၼၼ်ႉၼႃႇ။ ၶွင်ၵိၼ်ၶွင်ယႅမ်ႉ မဵဝ်း ႁူမ်ႈၽၵ်းမီႇ ႁူမ်ႈၼမ်ႉမၼ်း။ သႃႇထု။ တွင်ႈမွင်းႁဝ်းႁိုင်ဢႃႈ။ မွင်းႁဝ်းဢေႃႈ။ ၼၢၼ်းမႃးၼေႃႈ။ ငဝ်းၸေႃႇႁဝ်းၶႃႈၼႆႉ။ ဢိူဝ်ႈ ပဵၼ်ယိၼ်းၸူမ်းတႄႉတႄႉၶႃႈ ယူႇၵိၼ်မၼ်းၵၼ်။ ဢိူဝ်ႈ သႃႇထု သႃႇထု။ မႄႈထဝ်ႈၵေႃႈ ယူႇလီၵိၼ်ဝၢၼ်ၼႃႇ။ ဢိူဝ်ႈ ႁဝ်းလၢတ်ႈၵၼ်တြႃးဝၼ်းၼၼ်ႉ တွင်ႈတွင်းဢႃႈ။ တွင်းၶႃႈ။ တွင်းၼေႃႈ။ တွင်းၵူႈမဵဝ်းၶႃႈ။ ဢိူဝ်ႈ သႃႇထု ပေႃးတွင်းၵေႃႈ ၶႃႈပႆမွင်းမိူၼ်ၸၢင်ႈႁဝ်း။ ဢိူဝ်ႈ ၶႃႈလၢတ်ႈၵူႈဝၼ်းၼႃႇ။ ဢိူဝ်ႈ ၶႃႈဝႃႈ မိူၼ်ၸၢင်ႈၸဝ်ႈႁဝ်းပႆႇမႃး ၶႃႈဝႃႈၼႆ။ ဢိူဝ်ႈ သႃႇထု။ ၼႆႉလႆႈတႅမ်ႈတူဝ်ၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ။ ဢေႃႈၶႃႈ။ လႄႈ ၸိူဝ်းလႆႈၶွပ်ႈပၼ်ၶိုၼ်းၵမ်းၶႃႈ။ ဢေႃႈၶႃႈ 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 ဢေႃႈၶႃႈ။ မၼ်းမီးတိုဝ်ႉတၢင်းၵႂႃႇမႃးလႄႈ မႄႈထဝ်ႈၼႃႇ။ ဢေႃႈ ဢေႃႈ။ ဢေႃႈၶႃႈ ႁဝ်းထိုင်ပူၼ်ႉမိူဝ်း မႄႈထဝ်ႈဢႃႈ။ ဢေႃႈ ဢေႃႈ ယူႇလီၵိၼ်ဝၢၼ်မိူၼ်ၵၼ်ၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ တီႈၸဝ်ႈသၢင်ႇၼႆႉၼၼ်ႉ မီးပႃးၼႆႉ။ မီးဢေႃႈ။ ဢေႃႈ မီးၵျွင်းလူင်ၼႃႇ။ ဢေႃႈ မီးၸိၼ်ႇတႃႇၶႃႈ။ ၸိၼ်ႇတႃႇ။ မႄႈထဝ်ႈလၢတ်ႈတေႃႇ ပေႃႈၸၢင်ႈၼႆႉ ဝႆႈဢိတ်းၼႃႇ ဝႆႈပႃး။ ဢိူဝ်ႈ ပေႃးလၢတ်ႈတေႃႇဝႆႈ ပုၼ်ႈၸၢင်ႈ။ ဢိူဝ်ႈ ၸိၼ်ႇတႃႇၼေႃႈ။ မီးၸိၼ်ႇတႃႇၶႃႈ။ ဢေႃႈ လင်မႃး။ ဢေႃႈ ႁဵၼ်းယၢင်ႇၼၼ်ႉ ႁဵၼ်းႁူဝ်ၼႃႈၼႃႇ ႁဵၼ်းပထမ။ ပထမၶႃႈ။ ပထမၼေႃႈ။ ဢေႃႈ ဢေႃႈ ယၢင်ႇ ဢိူဝ်ႈ ယူႇၵၼ်မႃးၵေႃႈ တၢင်းၶႅမ်ႉၼႃႇ။ ပေႃးလူတ်ႉၶိူင်ႈမႃးၶႅမ်ႉၼႃႇ။ ၼႂ်းၼွင်သႂ်ၼႆႉၶႃႈၼေႃႈ။ သႃႇထု သႃႇထု။ ၶူးပႃး သၢၼ်။ ၸဝ်ႈသူႈတွၼ်ႈႁႂ်ႈတၢင်းၸဝ်ႈ ဢဝ်ယၢင်ႇတွၼ်ႈမႃးတွၼ်ႈၼေႃႈ။ ဝႆႈၽႃႇၵွပ်ႈ။ ဝႆႈၼႃႇ မႄႈထဝ်ႈ ဝႆႈၼင်ႈႁႂ်ႈဝႆႈ မႄႈထဝ်ႈ။ ဝႆႈၽႃႇၵွပ်ႈၼေႃႈ။ ဢိူဝ်ႈ သႃႇထု ဢိူဝ်ႈ။ ဢဝ်ၶႃႈဝႆႉႁႂ်ႈမႄႈထဝ်ႈဢႃႈ မီးထႅင်ႈၼမ်ၼႃႇ ၶႃႈဝႆႉၼႃႇ ဢိူဝ်ႈ ဢဝ်ၼၼ်ႉထႅင်ႈပႃး သၢၼ်မႄႈထဝ်ႈ။ တွၼ်ႈဝႆႈ သႃႇထု မႄႈထဝ်ႈ ဝႆႈသႃႇထု။ ဢဝ်ယိပ်းဝႆႉ ယိပ်း ဢိူဝ်ႈ ဢဝ် ဢဝ် မႄႈထဝ်ႈ ဢူဝ်ႇၶေႇ ၶႃႈဝႆႉၼႃႇ။ ယႅမ်ႉ ၶွင်ၵိၼ်ၶွင်ယႅမ်ႉ တင်းၸေႈမဵဝ်းဢႃႈၼႃႇ။ ဢိူဝ်ႈ ဢဝ် ၸေႈမဵဝ်းၼႆႉၼႃႇ။ ၶႃႈ ဢူဝ်ႇၶေႇ သႃႇထု။ ၶဝ်ႈမီႇမၢၵ်ႇၵႃႈထူမ်ႈပူၼ်ႉၼေႃႈ။ မၼ်းလႆႈၵိူဝ်ၼႆလႃႈ။ သႃႇထု ဢူဝ်ႇၶေႇ သႃႇထုၼႃႇ မႄႈထဝ်ႈၼႃႇ ယူႇလီၵိၼ်ဝၢၼ်ၼႃႇ။ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ ဢေႃႈၶႃႈ ဢိူဝ်ႈ ဢေႃႈၶႃႈ ဢေႃႈၶႃႈ ႁဝ်းၶူဝ်းမႃးတွၼ်ႈဢေႃႈ ပေႃးဢွၵ်ႇ ၶူဝ်းမႃးတွၼ်ႈဝႃႈ။ တၵႃႇၵေႃႈ ၸွႆႈယွင်ႈပုၼ်ႉၼႃႇ။ မႃးၶႃႈ မႃးၶႃႈ ၵေႃႈမႃး ၵေႃႈၸွႆႈယွင်ႈပုၼ်ႉၼႃႇ။ မႃးလုၵ်ႈၶူဝ်းဢႃႈ။ မႃးလုၵ်ႇၶူဝ်း ပေႃႈထဝ်ႈ ၼုင်ႈသိူဝ်ႈၼေႃႈ ထဝ်ႈ။ ဢဝ်ၶူဝ်းမႃးတွၼ်ႈၼႃႇ ဢဝ်ၶူဝ်းမႃးတွၼ်ႈ။ ဢေႃႈ ဢဝ်ၶူဝ်းမႃးတွၼ်ႈ။ ဢေႃႈ ၸူမ်းဢဝ်ႁဵတ်းၼၼ်တႄႉ။ ဢိူဝ်ႈ ၸူမ်းၵေႃႈလႆႈၸူမ်းဢေႃႈ။ ဢိူဝ်ႈ တေႁိုဝ်လႃႇ။ ၵေႃႈယူႇယဝ်ႉလၢႆၶႃႈၼႃႇ။ ဢမ်ႇယဝ်ႉလၢႆလေႃႇ မဵဝ်းၼႆႉယဝ်ႉလၢႆၵေႃႈ ဢမ်ႇၸႂ်ႈႁဝ်းၼႆႉ မီးယဝ်ႉလၢႆလေႃႇ ပေႃးလၢတ်ႈ။ ၸူမ်းတႄႉ။ ဢိူဝ်ႈ ပေႃးလၢတ်ႈဢမ်ႇမီးယဝ်ႉလၢႆႁဝ်းၼႆႉ။ မိူဝ်ႈၼႆႉမၼ်းၵေႃႈလႆႈၼႆႉ မိူဝ်ႈၼႆႉ မိူဝ်ႈၼႆႉမၼ်းၵေႃႈလႆႈၼႆႉ မိူဝ်ႈၼႆႉ မၼ်းၵေႃႈလႆႈၼေႃႈ။ ဢေႃႈ ၼွၼ်းဝၼ်းၼႃႇ ဢႅင်ႇဢႃႈ။ ဢေႃႈ ၼွၼ်းဝၼ်းၼႃႇ မၼ်းၵေႃႈ ဢေႃႈ ဢဝ်ၶူဝ်းမႃး မႃးလႆႈပႃး သီႇပႃး။ ဢေႃႈ ၶျႃႉဝႆႉၵွၼ်ႇၼႃႇ ၵမ်းၸဝ်ႈၶူးတေတွၼ်းၼႃႇ ဢဝ်ဢိင်ဝႆႉၵွၼ်ႇၼႃႇ။ ၼုင်ႈသိူဝ်ႈ ၼုင်ႈသိူဝ်ႈၵေႃႈမီး။ ပႃးဝွၵ်ႇၶဝ်ႈလၢမ်ၼႆႉ။ ဝွၵ်ႇၶဝ်ႈလၢမ်။ ၸဝ်ႈၶူးၼႆႉ ဢဝ်ဝွၵ်ႇၶဝ်ႈလၢမ်မႃးတွၼ်ႈၼႃႇ၊ ၸဝ်ႈလူဝ်ႇၶဝ်ႈၼဵဝ်မႃးတွၼ်ႈမႃးၼႆႉ ၼေႃႈ။ ဢူၺ်း ၼၼ်ႉၼႃႇ မီးၽႃႈဝႆႉဢႃႈ၊ မႅၼ်ႈၼႃႇၼေႃႈ၊ မီးၽႃႈဝႆႉၵေႃႈ မႅၼ်ႈဢီႈလီ။ ဢိူဝ်ႈ ၽႃႈဝႆႉ တင်းပႃသိူဝ် ပေႃးႁဝ်းဢဝ်မႃးတွၼ်ႈမႃး။ ၵူၼ်းၵေႃႉလဵဝ်ၼႆႉ သႂ်ႇယႃႇလီ။ ၼႆႉ ၶဝ်ႈသၢၼ် ဝႆႉႁႂ်ႈမၼ်းၼႃႇ။ သႃႇထုၼႆႉ သႃႇထု သႃႇထု ၸွမ်းမႃး ႁူၶၼ်ၼွၵ်ႈယဵၼ်။ ၵိုဝ်းဝႃႈ။ တွၼ်ႈၼႃႇ။ ၵေႃႈၵႂႃႇတွၼ်ႈၼႃႇ။ ၵႂႃႇတၢင်းၼၼ်ႉ။ ဢဝ် ၵမ်းသႃႇထုၼႃႇ ၵမ်းၼႃႇ။ ၼၼ်ႉလႄႈ မီးၸေးဢဝ်ၼႃႇ ၼၼ်ႉလႄႈ မီးၸေးမူတ်းဢဝ်ၼႃႇ။ တင်းမီးမၢၵ်ႇၶိူဝ်သူမ်ႈ။ ဢဝ်လႄႈ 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 ဢဝ်လႄႈ။ ဢဝ်လႄႈ ဢဝ်လႄႈ။ ၼၼ်ႉ ၶဝ်ႈလၢမ်ဢႃႈ ၼၼ်ႉ ၶဝ်ႈလၢမ်။ ၼၼ်ႉ ၶဝ်ႈလၢမ်။ ၶဝ်ႈၼဵဝ်ၼႃႇ ၼၼ်ႉၼႃႇ။ ၶဝ်ႈၼဵဝ်ထႅမ် ပေႃးၶဝ်ႈၸဝ်ႈထႅမ်တႄႉၵေႃႈ ၶဝ်ႈၼဵဝ်ၼႆႉ။ ၼႆႉ ၸႃႉ ၼၼ်ႉ ၶဝ်ႈၸဝ်ႈ ၶဝ်ႈၸဝ်ႈ။ လႆႈလႅၵ်ႈမၼ်းမႃး။ ၸၵ်းၵႂႃႇၸႂ်ႉဝႆႉၼၼ်ႉ။ ဝႆႉ ဝႆႉဝႃႈ ဝႆႉၼႆဝႃႈ ဝႆႉ တိတ်းၶႆႇၼႆႉ။ ဢိူဝ်ႈ ဢူဝ်ႇၶေႇ ဢဝ်ၶႃႈ သႃႇထုၶႃႈ။ သႃႇထုဢႃႈ သႃႇထုၼႆႉ။ လႆႈဝႃႈ ႁူမ်ႈလီ ႁူမ်ႈလီ။ ဢိူဝ်ႈ လႄႈ ၶဝ်ႈၼဵဝ်ၼႆႉ ဢမ်ႇလႆႈဢဝ်မႃးပႃး။ ဢေႃႈ မီးၶဝ်ႈၸဝ်ႈဝႆႉဢေႃႈ။ ဢေႃႈ ၶဝ်ႈၼဵဝ်ၼႆႉ တၵႃႇႁႃၵူၺ်းလႃႈ တႃႇတေထႅမ်ၶဝ်ႈလၢမ်ၼႆႉၼႃႇ။ လႆႈဢေႃႈ ၶဝ်ႈၸဝ်ႈၵေႃႈလႆႈဢေႃႈ။ ဢေႃႈ ၶဝ်ႈၸဝ်ႈၵေႃႈလႆႈႁႃႉ။ ဢေႃႈ ဢိူဝ်ႈ ၼၼ်ႉထႅင်ႈ။ ၶဝ်ႈၸဝ်ႈဝႆႉ ႁဵတ်းတၢင်ႇမီးႁူဝ်ယဝ်ႉ ၶဝ်ႈၼဵဝ်ဝႆႉ ၽၢၵ်ႇၵူၺ်း။ ၶဝ်ႈႁဝ်း ၶဝ်ႈမႂ်ႇမီးဢေႃႈ။ ၸုၵ်းၵူၺ်း ၵီႈၵီႈပၼ်တူၺ်း။ ၶဝ်ႈမႂ်ႇမီးဢေႃႈ မႃးတႄႉ။ တီႈၵၼ်ၼႆႉ မီးၽႃႈဝႆဢႃႈ ၽႃႈႁူဝ် ၽႃႈႁူမ်ႇ ၽႃႈဝႆ မီးဢႃႈ လႃႈပႆၸူမ်းဢႃႈ။ မီးဢေႃႈ။ မၼ်းငၢၼ်းမႆၼႄႇ။ ဝၢင်းၼႃႇ မၼ်းဝၢင်းၼႃႇၼေႃႈ။ ပုင်ႇၼႆႉ ပုင်ႇၼဵဝ်ၼႆႉၵေႃႈ ၵူၺ်း။ ၵေႃႈ ဢၼ်ၼၼ်ႉတေဢုၼ်ႇဢိတ်းၵႃႈ။ ၼင်ႇၵႃႈသူမ်ႈ ၼႆႉ မီးမူတ်းၼႆႉၼႃႇ ၼႆႉ။ ၶဝ်ႈမီႇလႅင် ၶူဝ်ၼဝ်ႈ ဢလူဝ်ႇ ဢလူးၶႃႈ။ မီးၼမ်ၼႃႇ။ ၸႃႇသၢၼ်ႇၶႃႈ။ ၶဝ်ႈသွႆးၶႃႈ ၼမ်ႉမၼ်းၶႃႈ။ ဢေႃႈ မီးမူတ်းၼႃႇ ပေႃႈထဝ်ႈၼႃႇ။ ဢေႃႈၶႃႈ။ ဝႆႉၼႆႉ။ ယႂ်ႇႁွင်ႉႁႃႉ ယႂ်ႇႁွင်ႉပေႃႈထဝ်ႈဢႃႈ။ ဢေႃႈ ၼၼ်ႉၼႄႇ ပႆႇထဝ်ႈၼေႃႈ။ ၶဝ်ပေႃးၵဵဝ်ႇ။ ဢေႃႈ ၼၼ်ႉၼႄႇ ႁွင်ႉပေႃႈလုင်းၼႄႇၼေႃႈ။ ပေႃႈလုင်းဢႃႈ ပီႈသၢင်ႇၼႆၵေႃႈလႆႈၼေႃႈ။ ဢေႃႈ ပီႈသၢင်ႇဢၼ်ၼၼ်ႉ။ ပီႈၼႆႉ ပီႈၵူၼ်းၼႆႉ။ ဢေႃႈ ပီႈၵူၼ်းၼႃႇ။ ဢိူဝ်ႈ ၼေႃႈ တိုၵ်ႉၺႃးၶိုၼ်းၼႆႉ ႁွင်ႉဝႃႈ တမ်ႇၵဵင်ႇၼႃႇ။ မိူဝ်းၼႃႇ မိူဝ်းၶႃႈ မႂ်ႇသုင်ၶႃႈ မိူဝ်း။ မိူဝ်းလွႆး ဢေႃႈၶႃႈ ဢေႃႈၶႃႈ။ မိူဝ်းလွႆး။ သႃႇထုၼႃႇ သႃႇထုဢိတ်းဝႃႈ။ သႃႇထု။ ဢေႃႈၶႃႈ ဢေႃႈၶႃႈ။ ပေႃႈထဝ်ႈၼၼ်ႉ ပေႃးလၢတ်ႈၵႂၢမ်း။ ၸိုဝ်ႈဝႃႈ မၼ်းၶႂ်ႈယဵပ်ႇၵဵၵ်ႈယူႇၵေႃႉလဵဝ်တူၺ်း။ ဢေႃႈ ပိူၼ်ႈၵဵပ်း ပိူၼ်ႈထၢမ် ပိူၼ်ႈၵဵပ်း။ ဢေႃႈ။ ၼႃႈၵၢၼ်ပီႈၼွင်ႉလၢင်းၶိူဝ်းၼေႃႈ ၶဝ်မႃးတူၺ်း တၵႃႇၽၼ်းဢွႆႈ ဢႅဝ်လႅမ်ပေႃးယႂ်ႇၼေႃႈ။ ၼုမ်ႇၵႄႇၼႆႉ မႂ်းၼႃႇ။ ႁႃႉ။ ၵႄႇၼေႃႈ။ ဢေႃႈ။ ၸိူဝ်းတမ်ႇပႆႇလႆႈၽိတ်ႇၼႆႉ တမ်ႇပႆႇလႆႈၶိုင်ႈၼႆႉ ၽၼ်းၼႆႉ။ မႃးလၢႆဝၼ်းၼႃႇ တိုၵ်ႉမႃးမိူဝ်ႈၼႆႉၼႆႉတေႃႈ။ ဢိူဝ်ႈ ဢၼ်ၼၼ်ႉ ပေႃးသိုဝ်ႈၼႃႇ။ သူၼ်မႄႈဢွၵ်ႇၵူၺ်းဢႃႈၼႃႇ ပဵၼ်ၸၢင်ႈဢႃႈတေႃႈ။ ဢေႃႈ သူၼ်မႄႈဢွၵ်ႇၵူၺ်းၼေႃႈ။ ႁဝ်းၶႃႈၼႆႉ မႃးဝႄႉတူၺ်းလွၼ်ႉ ဢၼ်ပၢင်ၵႅၼ်ႇမၼ်းဝၼ်းၼၼ်ႉၶႃႈၼေႃႈ၊ ဢၼ်ပဵၼ်လူၵ်ႈ ၵႂၢမ်းထႆးဝႃႈၼေႃႈ လူၵ်ႈၽိဝ်ၼင်ၶႃႈယူႇၼေႃႈ။ ၶႅၼ်းမႃးၼႃႇ မႄႈထဝ်ႈ။ ဢဝ်ယၢင်ႇတႃးလႃႇ။ ဝၼ်းၼႆႉ ပွင်ႇၵေႃႈ ဢဝ်လၢၼ်ႉၼႆႉၵေႃႈ ဢၢပ်ႇၼမ်ႉယႂ်ႇယႂ်ႇ။ ဢေႃႈ လီမႃးၼေႃႈ။ ဢေႃႈ ဢေႃႈ။ ဢဝ်ၶဝ်ႈမုၼ်းမႃး ဢိူဝ်ႈ ႁႅင်ႈမၼ်းၼႃႇ မၼ်းၵေႃႈၼႃႇ။ ဢေႃႈ ပဵၼ်တူဝ်ၶႃႈ။ ပဵၼ်သိၼ်ႈပဵၼ်ႁၢင်ႈၼႃႇ။ ၵူၺ်းမႅင်းမူၼ်းၼႆႉ ဢိူဝ်ႈ တွမ်ၼႃႇလူင်ၼၼ်ႉ။ မႅင်းမူၼ်းတႄႉၶႃႈ။ ဢိူဝ်ႈ ႁႅင်ႈ ႁႅင်ႈ။ ဢိူဝ်ႈ ၵေႃႈမုၼ်ယိပ်းတူၺ်းၼႃႇ။ ၵေႃႈ မုၼ်ယိပ်းတူၺ်း ၵေႃႈ ၵေႃႈ ဢဝ်ၶဝ်ႈမုၼ်းပၼ်ၼႆႉၵေႃႈ။ မႅင်းမူၼ်း။ မူၼ်းမႃး။ မူၼ်း။ ဢဝ်မူၼ်းပၼ်ၼႃႇ။ ဢေႃႈ တူမ်ႈႁႃႉ တူမ်ႈႁႃႉၼႆ။ ၶႅၼ်းၼႆ ဝၼ်းပုတ်ႉတႄႉတႄႉၼေႃႈ။ ၶႅၼ်းၼႆ ဝၼ်း တႃၵေႃႈဢမ်ႇလႅင်ဢႃႈၼႃႇ။ ဢေႃႈ ဢေႃႈ။ တႃဢမ်ႇလႅင် ဝၼ်းပုတ်ႉၼႆႉ မၼ်းတႃလႅင်ႁႅင်းၵေႃႈ ဢိူဝ်ႈ ဢမ်ႇႁႅင်း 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 ၸၢင်ႈဢမ်ႇႁႅင်း ၸၢင်ႈ ၸၢင်ႈဢမ်ႇႁႅင်း။ ဢေႃႈ ဢမ်ႇႁႅင်းၼႃႇ။ ၸၢင်ႈတူၺ်းလူး ဢူဝ်ႈ ၸၢင်ႈဢမ်ႇႁႅင်း ဢမ်ႇႁႅင်း ဢမ်ႇႁႅင်း ဢမ်ႇႁႅင်း။ ႁႅင်းမၼ်းၼမ်ၼႃႇၼႆႉၼႃႇ။ ၸၢင်ႈဢမ်ႇႁႅင်း ၸၢင်ႈဢမ်ႇႁႅင်းၶႃႈ ၸၢင်ႈမႃးတူၺ်းလူး။ မႃးတူၺ်းလႃႈ လုၵ်ႈၼႆႉလႃႈ။ သႃႇထု သႃႇထု။ မႃးယႃႇမႃး။ ႁႂ်ႈလႆႈလႄႈ ၶဝ်ႈမုၼ်းမႃးၵေႃႈ ၵူဝ်ၶႃႈၼၼ်ႉ။ ပႆၵူဝ်ယင်ႁဝ်းဢေႈ ႁဝ်းတူဝ်ယႂ်ႇဢႃႈ။ ႁႃႉ ႁဝ်းၵူဝ်ယႂ်ႇတူဝ်ႁဝ်းဢႃႈ။ ၸိူဝ်းဝႃႈ ပၼ်လွၼ်ႉၼႃႇ။ ယႃႇၵူဝ်ႁဝ်းၼႃႇ၊ ယႃႇပေၵူဝ်ႁဝ်း။ ၵႃႈတိုၵ်ႉလၢတ်ႈထိုင်ဝႃႈလႆႈတႄႉၵႂႃႇ။ ၵႂႃႇမိူင်းထႆးၼႆႉ ၵေႃႈတၢင်းၼႆႉတႄႉ ၶဝ်ႈၼႆႉ။ ၵႂႃႇ တိုၵ်ႉၵႂႃႇၸွႆႈလိူဝ် တၢင်းႁၢတ်ႇမႂ်ႇမႃးၼႃႇ။ ဢေႃႈ။ ဢိူဝ်ႈ ယဝ်ႉၵေႃႈ ဝႄႉမၢင်ၼႆႉၶိုၼ်း။ ဢေႃႈ။ မီးႁႃႈႁိူၼ်းဝႃႈ ႁၢတ်ႇမႂ်ႇ။ ႁႃႈႁိူၼ်း။ ႁႅင်ႈမႃးဝႃႈ ၶႅၼ်းမႃးဢႃႈ။ ဢိူဝ်ႈ ၶႅၼ်းမႃးဝႃႈ။ မိူဝ်ႈၵႆႈမႃးဝႄႉတူၺ်း ပူႇတဵင်း ပူႇတဵင်းႁႂ်ႈယူႇ။ ပူႇတဵင်းဢႃႈ ၸိုင်ႈတၢင်းပိူၼ်ႈႁႃႉၼႃႇ။ ၵေႃႈယဝ်ႉ ၵူဝ်ႁဝ်း။